မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ၵတ်းယဵၼ်ၸႂ်ၶေႃးယူႇၶႃႈၼေႃႈ။ ႁပ်ႉတွၼ်ႈပီႈၼွင်ႉႁဝ်း ယၵ်ႉယဵမ်ႈပၼ်ႁႅင်း ငဝ်းလႅင်းသၢႆၶၢဝ်ႇ ပိုၼ်ၽၢဝ်ႇလွင်ႈပဵၼ်လူႉ တႃႇႁူႉလွင်ႈမိူင်းႁဝ်းၼၼ်ႉ ၸုမ်းၶၢဝ်ႇၽူႈတွႆႇႁွၵ်ႈ ၶူၼ်ႉသွၵ်ႈဢွၵ်ႇလၢႆးၵၢၼ်ပၼ် တီႈႁူင်းပွႆႇငဝ်းႁၢင်ႈသဵင်ၼႆႉယူႇၵူႈဝူင်ႈဢေႃႈ။ တွၼ်ႈတႃႇဝူင်ႈၼႆႉ ပီႈၼွင်ႉႁဝ်းတေလႆႈငိၼ်းထွမ်ႇ တီႈၼႂ်းၸႄႈဝဵင်းသီႇသႅင်ႇ ယွၼ်ႉမၢၵ်ႇမႅင်းလႄႈ ၸၢၵ်ႈမၢၵ်ႇဢၼ်တူၵ်းဝႆႉၽွင်းပၢင်တိုၵ်း တိုၵ်ႉမီးဝႆႉလႄႈ ၵူၼ်းမိူင်းၶဝ်ထူပ်းတၢင်းယၢပ်ႇ တႃႇၵႂႃႇႁႆႈၵႂႃႇသူၼ်။ ၸၼ်ႉၸွမ်တူင်ႇၵူၼ်းတႆးဝဵင်းၵႃလိ ၸတ်းႁဵတ်းပၢင်ယိုၼ်ႈမွပ်ႈဝႂ်ၸုမ်ႈၶူးပွၵ်ႈၵမ်းသၢမ် ပီၼႆႉယင်းလႆႈႁူမ်ႈႁူင်းႁဵၼ်းၸိူဝ်ႉၸၢတ်ႈသေ မွပ်ႈပၼ်ပႃးဝႂ်ဢွင်ႇပူၼ်ႉၸၼ်ႉသုင်လုၵ်ႈႁဵၼ်း။ ႁၢၵ်ႈၶိဝ်းၼႆႉ ၽွၼ်းလီမၼ်းပၼ်တၢင်းၵမ်ႉၸွႆႈတႃႇၽိဝ်ၼင် ယင်းၽုၵ်ႇဢွၵ်ႇၼႂ်းသူၼ်ပီႈၼွင်ႉတႆးႁဝ်းလႄႈ ဝူင်ႈၼႆႉတေဢဝ်လၢႆးႁဵတ်းႁၢၵ်ႈၶိဝ်းၵူဝ်ႈသေ မႃးၽၢၵ်ႇပၼ်ပီႈၼွင်ႉႁဝ်းၶႃႈဢေႃႈ။ တီႈၼႂ်းၸႄႈဝဵင်းသီႇသႅင်ႇၼႆႉ ယၢမ်းလဵဝ် ထိုင်ၶၢဝ်းၽုၵ်ႇသွမ်ႈၶဝ်ႈ ႁဵတ်းသူၼ်ႁဵတ်းၼႃးယဝ်ႉသေတႃႉ ယွၼ်ႉမၢၵ်ႇမႅင်းလႄႈ ၸၢၵ်ႈမၢၵ်ႇဢၼ်တူၵ်းဝႆႉၽွင်းပၢင်တိုၵ်းၼၼ်ႉ တိုၵ်ႉမီးဝႆႉယူႇလႄႈ ၵူၼ်းမိူင်းပိုၼ်ႉတီႈ တိုၵ်ႉထူပ်းလွင်ႈယၢပ်ႇ တႃႇၵႂႃႇႁႆႈၵႂႃႇသူၼ်ၼႆၶႃႈ။ မိူဝ်ႈလဵဝ်တႄႉ ၸွမ်းဝၼ်းတႄႉၵေႃႈ ဢၼ်တီႈတူၵ်းလူင်းၼႂ်းသူၼ်ၼႆႉၼၼ်ႉၵေႃႈ ၸႅၵ်ႇဢဝ်လႆႈႁၼ်ၸၢၵ်ႈမၼ်းဝႆႉၼႂ်းႁၼ်ႉၶႃႈ။ ဢေႃႈ မီးတႄႉ ပဵၼ်တီႈဢဝ်ပေႃးတင်းတမ်ႇၽၢၵ်ႇတႄႉ ၶဝ်ယိုဝ်းတူၵ်းၼမ်ၶႃႈၼႃႇ။ ၸိူင်ႉပီၵၢႆတႄႉ ၵမ်ႈၽွင်ႈၵေႃႈ ၽၼ်းတႄႉၵေႃႈ ၽၼ်းယၢမ်းမၢၵ်ႇၸိူင်ႉၼၼ်ၼေႃႈ ၸၢၵ်ႈမၢၵ်ႇၶိုၼ်းတႅၵ်ႇဢဝ်ၼႃႈမၼ်းၸိူင်ႉၼၼ်ၼႃႇ။ မၢၵ်ႇႁႂ်ႈၸွမ်းတူဝ်မၼ်းၸိူင်ႉၼၼ်ၼႃႇ။ လွင်ႈယၢပ်ႇၽိုတ်ႇတႄႉၵေႃႈ မိူၼ်ၸိူင်ႉဝႃႈ မိူဝ်ႈၵူႈပွၵ်ႈတႄႉၵေႃႈ ႁဝ်းဝႃႈၵႂႃႇသူၼ်ၼႆႉ ႁဝ်းၵႂႃႇလႆႈတမ်းၸႂ်ၶႃႈၼႃႇ။ မိူဝ်ႈလဵဝ်တႄႉၵေႃႈ ၵႂႃႇၵေႃႉလဵဝ်ၵေႃႈ မၼ်းတေလႆႈဝႃႈ ၸဝ်ႈၵူဝ်ၵေႃႈမီးၶႃႈၼႃႇၼေႃႈ။ ၵူဝ်ယဵပ်ႇငိုၼ်းမၢၵ်ႇၶိုၼ်း ၵေႃႈၵူဝ်မၢၵ်ႇဢၼ်တူၵ်းဝႆႉၼၼ်ႉ ယၢပ်ႇၽိုတ်ႇၸိူင်ႉၼၼ် လႆႈၵူဝ်ဝႆႉ လႆႈမႆႈၸႂ်ၸိူင်ႉၼၼ်ၶႃႈ။ မိူဝ်ႈပီၵၢႆၼႆႉ ႁဝ်းသဝ်းဝႆႉၸိူဝ်းမွၵ်ႈ 6 ဢေႇၵႃႇၼႆႉ ပီၼႆႉ မွၵ်ႈ 3 ဢေႇၵႃႇၸိူင်ႉၼၼ်ၼႆႉ ဢေႃႈ လႆႈ ၸိူင်ႉဝႃႈ လႆႈယွမ်းလူင်းၸိူင်ႉၼၼ်ၶႃႈၼႃႇ။ ႁႂ်ႈၽုၵ်ႇပွၵ်ႈတႄႉ ဢမ်ႇႁႃႉၶႃႈ။ ႁဝ်းထုၵ်ႇလီယွမ်းၼမ်ၵေႃႈ မၼ်းယွမ်းမိူၼ်ၵူႈပွၵ်ႈၵေႃႈ လႆႈၸဝ်ႈၶႃႈယၢမ်ႈႁိုင်ၶႃႈၼႃႇ။ ၵူႈပွၵ်ႈတႄႉၵေႃႈ ၸဝ်ႈႁေမႃးၶၢမ်ႈ မိူဝ်ႈလဵဝ်တႄႉၵေႃႈ မၼ်းငဝ်းလၢႆးမၼ်းလႄႈ မၼ်းလႆႈၵႂႃႇႁဵတ်း မိူၼ်ၸိူင်ႉၵူႈပွၵ်ႈၼႆ လႆႈၵႂႃႇၵေႃႈ လႆႈမႃးၸဝ်ႈၸဝ်ႈၸိူင်ႉၼၼ်ၼေႃႈ။ ၵူၼ်းဝၢၼ်ႈၼႂ်းၸႄႈဝဵင်းသီႇသႅင်ႇ လူင်းႁႆႈလူင်းၼႃးယၢပ်ႇ ၵူၼ်းတုၵ်းယွၼ်းၽူႈမီးပုၼ်ႈၽွၼ်း ၸိူဝ်းၵုမ်းၵမ်ၼႂ်းပိုၼ်ႉတီႈၶဝ် ႁႂ်ႈၽဵဝ်ႈပၼ်မၢၵ်ႇမိုဝ်ႉၸိုၼ်းယၢမ်း ၸိူဝ်းဢၼ်ၶမ်ၵိုတ်းၼႂ်းလိၼ် ပႆႇတႅၵ်ႇၼႂ်းသူၼ်ၼႂ်းႁိူၵ်ႈဝႆႉၸိူဝ်းၼၼ်ႉဝႃႈၼႆ။ ပေႃးပဵၼ်လႆႈတႄႉၵေႃႈ ၶႃႈႁဝ်းမႃးၸွႆႈထတ်းပၼ်ၶႃႈၼေႃႈ။ လဝ်ႈမီး ႁႂ်ႈၸုမ်းမီးပုၼ်ႈၽွၼ်းၶဝ် ၸိူဝ်းၼၼ်ႉ မႃးၸွႆႈၽဵဝ်ႈသိမ်းပၼ် ၼင်ႇႁဝ်းပေႃးတေလႆႈၵႂႃႇလွတ်ႈၽေး မႃးလွတ်ႈၽေးၸိူဝ်းၼၼ်ႉၶႃႈဢေႃႈ။ ၵေႃႈလဵဝ်ၶႃႈ လႆႈတုၵ်းယွၼ်းတူၺ်းၶႃႈ။ လႆႈၾၢင်ႉသတိတႃႇသေႇၶႃႈၼႃႇ။ ပေႃးဝႃႈၵႂႃႇငႃႈႁူၵ်းႁိုဝ်သင်ႁိုဝ်ၼႆၵေႃႈ လႆႈၵူဝ်ၼၼ်ႉၼႃႇ။ ၼႂ်းၸႄႈဝဵင်းသီႇသႅင်ႇၼႆႉ ပၢင်တိုၵ်းယဵၼ်ၵႂႃႇၼႆသေတႃႉ ၸုမ်းသိုၵ်းမၢၼ်ႈ ၵႆႉယိုဝ်းၵွင်ႈလူင်သႂ်ႇ ၸွမ်းဝၢၼ်ႈၸွမ်းသူၼ် ႁဵတ်းႁႂ်ႈၵူၼ်းမိူင်းမႆႈၸႂ် လွင်ႈႁူမ်ႇလူမ်ႈသၢႆၸႂ်။ တႄႇဢဝ်ပီ 2024 မႃး တေႃႇထိုင်ယၢမ်းလဵဝ် ၵူၼ်းမိူင်းၼႂ်းၸႄႈဝဵင်းသီႇသႅင်ႇ ပၢင်လွင်း ႁူဝ်ပူင်း လႄႈ ဝဵင်းယွင်ႁူၺ်ႈၸိူဝ်းၼႆႉ ယဵပ်ႇၺႃးမၢၵ်ႇမႅင်းၾင်လိၼ် တႅၵ်ႇတိူဝ်ႉလူႉတၢႆ ဢမ်ႇယွမ်း 70 ၵေႃႉ။ ပူၼ်ႉမႃးဝၼ်းထီႉ 6 ၼႆႉၵေႃႈ ၵူၼ်းထဝ်ႈယိင်း ဢႃႇယုမွၵ်ႈ 70 ၵေႃႉၼိုင်ႈ ႁဵတ်းလွင်ႈမူတ်းသႂ် ၸွမ်းႁိူၼ်းၸွမ်းယေး မၢၵ်ႇတႅၵ်ႇတိူဝ်ႉလႄႈ ႁဵတ်းႁႂ်ႈမၢတ်ႇၸဵပ်းႁၢဝ်ႈႁႅင်း။ ၸၼ်ႉၸွမ်တူင်ႇၵူၼ်းတႆးဝဵင်းၵႃလိ ၸတ်းႁဵတ်းပၢင်ယိုၼ်ႈမွပ်ႈဝႂ်ၸုမ်ႈၶူးပွၵ်ႈၵမ်းသၢမ် ၼႆႉၸတ်းႁဵတ်းၼႂ်းႁူဝ်လိူၼ်ၸုၼ်ႇ ပီ 2024 ၼႆႉ။ ပၢင်ယိုၼ်ႈမွပ်ႈဝႂ်ၸုမ်ႈၶူးပီၼႆႉ ၼွၵ်ႈလိူဝ်ႁူင်းႁဵၼ်းၸၼ်ႉၸွမ်ယဝ်ႉ ယင်းလႆႈႁူမ်ႈႁဵတ်းႁူင်းႁဵၼ်းၸိူဝ်ႉၸၢတ်ႈသေ ပၼ်ပႃးဝႂ်ဢွင်ႇပူၼ်ႉၸၼ်ႉသုင် တီႈလုၵ်ႈႁဵၼ်းႁူင်းႁဵၼ်းၸိူဝ်ႉၸၢတ်ႈၼႆၶႃႈ။ ပၢင်ႁပ်ႉၶူးပွၵ်ႈၼႆႉတႄႉၵေႃႈ ႁဝ်းၶႃႈႁူမ်ႈႁဵတ်းၸွမ်း ႁူင်းႁဵၼ်းၸိူဝ်ႉၸၢတ်ႈၸၼ်ႉသုင်ၶႃႈ။ ယွၼ်ႉပိူဝ်ႈဝႃႈ ႁူင်းႁဵၼ်းၸိူဝ်ႉၸၢတ်ႈၸၼ်ႉသုင်ၵေႃႈ ယဝ်ႉတူဝ်ႈၸၼ်ႉ 10 မႃးႁေ မီးမႃးလၢႆပီယဝ်ႉၶႃႈၼေႃႈ။ ဢမ်ႇလႆႈ လုၵ်ႈႁဵၼ်းၼႆႉ ဢမ်ႇလႆႈႁပ်ႉဝႂ်ယေႃး ၸၼ်ႉသုင်ၼၼ်ႉၶႃႈၼေႃႈ။ ၸင်ႇဝႃႈသင်ႇတေႃႇတၢင်းႁေ ပွၵ်ႈၼႆႉ ႁဝ်းဝႃႈတေဢဝ်ၸိူဝ်းဢၼ်ယဝ်ႉတူဝ်ႈၸၼ်ႉသုင် ဝႃႈတေဢဝ်ၸိူဝ်းဢၼ်ႁပ်ႉၶူးၸၼ်ႉၸွမ်ၼႆႉ ႁဝ်းၶႃႈတေၸတ်းႁဵတ်းပၢင်ၸွမ်းၵၼ်ၼႆ တိုၵ်ႉမီးလွင်ႈတႅၵ်ႇတိုင်မႃးဢၼ်ၼၼ်ႉၶႃႈ။ ပၢင်ယဝ်ႉႁူင်းႁဵၼ်းၸၼ်ႉၸွမ်တူင်ႇၵူၼ်းတႆးပီၼႆႉ ၵူၼ်းႁပ်ႉၶူးမီး 22 ၵေႃႉ၊ ဢၼ်လႆႈႁပ်ႉဝႂ်ဢွင်ႇပူၼ်ႉၸၼ်ႉသုင်သမ်ႉမီး 39 ၵေႃႉ ႁူမ်ႈတင်းမူတ်း 62 ၵေႃႉ။ ၼႂ်းၼၼ်ႉ လုၵ်ႈႁဵၼ်းၸိူဝ်းဢွင်ႇပူၼ်ႉၸၼ်ႉသုင်တႄႉ တေလႆႈသိုပ်ႇႁဵၼ်းတီႈၸၼ်ႉၸွမ်တူင်ႇၵူၼ်းတႆးထႅင်ႈ။ တွၼ်ႈတႃႇလုၵ်ႈႁဵၼ်းၸိူဝ်းဢၼ်ယဝ်ႉတီႈၸၼ်ႉၸွမ်တူင်ႇၵူၼ်းတႆးတႄႉ ၵမ်ႈၽွင်ႈၵေႃႈမီးဢဵၼ်းဢၢၼ်းတႃႇတေၵႂႃႇသိုပ်ႇၶိုၼ်ႈႁဵၼ်းၸၼ်ႉၸွမ်တၢင်းၼွၵ်ႈမိူင်းထႅင်ႈ။ မိူဝ်ႈတႄႇမၼ်းၶႃႈယဝ်ႉၸၼ်ႉသုင်ၼႆႉ ၶႃႈပႆႇမီးယိူင်းဢၢၼ်းဝႃႈတေမႃးသိုပ်ႇၶိုၼ်ႈၵေႃႇတႆးၼႆ မိူၼ်ၸိူင်ႉဝႃႈ ၸွမ်းၼင်ႇတီႈႁိူၼ်းႁဝ်းၶဝ်ၼႆႉ ၶဝ်တေပဵၼ်ဝႃႈ ၶၼ်ၶူဝ်းၶုၼ်ႇၵေႃႈၶိုၼ်ႈၼႆ ငိုၼ်းတီႈယၢပ်ႇတီႈတွၼ်ႈ ငိုၼ်းၶမ်းၼႆႉသေ မိူၼ်ၸိူင်ႉၶႃႈၵေႃႈမီးယိူင်းဢၢၼ်းဝႃႈတေထွႆၶိုၼ်း။ ၵူၺ်းၼႃႇဝႃႈ ပေႃးဝႃႈၶႃႈတေထွႆၼႆ မႄႈၶႃႈသမ်ႉထၢမ်ဝႃႈ တေၵႂႃႇႁဵတ်းသင် တေႁဵတ်းၵၢၼ်သင်ၼႆ ၶႃႈၵေႃႈလႆႈဝူၼ်ႉၸွမ်းတီႈတွၼ်ႈၼႆႉဝႃႈ ပေႃးမိူဝ်းတႄႉတႄႉၶိုၼ်း တေႁဵတ်းၵၢၼ်သင်ၼႆ ပေႃးဝႃႈပၢၼ်ၼႆႉတႄႉ ၸွမ်းၼင်ႇ မိူဝ်ႈလဵၵ်ႉဢမ်ႇလႆႈပူၵ်းပွင်သင်မႃး မၼ်းတေဢမ်ႇၸၢင်ႈႁဵတ်းသင်လႄႈ ၶႃႈၵေႃႈဝႃႈ တေသိုပ်ႇၶိုၼ်ႈႁႂ်ႈမၼ်းထိုင် ယိူင်းဢၢၼ်းၼႆ သိုပ်ႇၶိုၼ်ႈတီႈၼႆႈယဝ်ႉလႄႈ ႁၼ်ထိုင်ယိူင်းဢၢၼ်းၸွမ်းၼင်ႇၼၼ်ၶႃႈ တႄႉမႂ်ႇၼႆႉ။ ဢေႃႈ ၼႂ်းၸႂ်ၼႆႉၶႃႈၶႃႈ ဢေႃႈ ၵေႃႈၸူမ်းသိူဝ်းၸွမ်းၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈပဵၼ်ဢၼ်လီယွင်ႈယေႃးတူဝ်ၸဝ်ႈၵဝ်ႇၽွင်ႈ ဢမ်ႇၵႃး တူဝ်ၸဝ်ႈၵဝ်ႇၵေႃႈ ဢမ်ႇၵႃးၶႃႈၼႃႇၼေႃႈ။ မၼ်းၸင်ႇတူၺ်းၵေႃႈ ၵူႈတီႈတီႈ ၵူႈလႅၼ်လႅၼ် လႆႈမႃးၺႃးတီႈၼႆႈလႆႈသင်ၼၼ်ႉ ပေႃႈမႄႈပီႈၼွင်ႉ ၼၼ်ႉၵေႃႈ ၸုမ်းတူင်ႇၵူၼ်းတႆးႁဝ်း ဢၼ်ၵမ်ႉၸွႆႈၵူႈမဵဝ်းမဵဝ်းၼႆႉၶႃႈ။ ၼႆႉ ဢေႃႈ ၶူးဢၼ်ၶဝ်လႆႈၵႂႃႇတေႃႈလဵဝ်ၼႆႉ လႆႈပဵၼ် တီႇပလူဝ်ႇမႃႇၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ယိူင်းဢၢၼ်းလႄႈ ဢေႃႈ ယိူင်းဢၢၼ်းၶႃႈတႄႉၵေႃႈ တိုၼ်းဢၢၼ်းသိုပ်ႇၸၼ်ႉၸွမ်ၼွၵ်ႈမိူင်းထႅင်ႈၼၼ်ႉၶႃႈၼႃႇၼေႃႈ။ တေႃႈလဵဝ် ဢၼ်တီႈၼႆႈၵေႃႈ ၶိုၼ်းၽွၵ်ႈတၢင်းပၼ်ၼၼ်ႉၶႃႈၼႃႇ။ မိူၼ်ၼင်ႇ ဢၼ်ၶူးပွင်သွၼ်ႁဝ်းလၢတ်ႈၵႂႃႇမိူဝ်ႈၵႆႈ မိူၼ်ၸိူင်ႉၸွမ်ၽႃႇယၵ်ႉၼႃႇ ရႃႇၸၽၢတ်ႈၸိူဝ်းၼႆႉၼႆႉၵေႃႈ တိုၵ်ႉမီးထႅင်ႈၼၼ်ႉၶႃႈၼႃႇၼေႃႈ။ ၸၼ်ႉၸွမ်မိူင်းထႆး ဢၼ်တေႃႈလဵဝ်ၶဝ်ႁၢမ်ႈတိုၵ်ႉတၢင်ႇဝႆႉ ဢၼ်ပဵၼ်ရႃႇၸၽၢတ်ႈၼၼ်ႉၼႆၶႃႈ။ ၸၼ်ႉၸွမ်တူင်ႇၵူၼ်းတႆး ႁိုဝ် ၸၼ်ႉၸွမ်ၵေႃတႆး ၵႃလိၼႆႉ တႄႇပိုတ်ႇမႃးမိူဝ်ႈပီ 2017 မီးပၢႆးပူင်သွၼ် ၾၢႆႇပၢႆးသၢႆၵၢၼ်မိူင်း ပၢႆးမၢၵ်ႈမီး ပၢႆးၵပ်းသိုပ်ႇတိတ်းတေႃႇၼွၵ်ႈမိူင်းလႄႈ ၾၢႆႇပၢႆးပိူင်မၢႆမီႈၸိူဝ်းၼႆႉ ပူင်သွၼ်ပၼ်ၶၢဝ်းတၢင်း 3 ပီ သင်ဢွင်ႇပူၼ်ႉယဝ်ႉ တေလႆႈႁပ်ႉၸုမ်ႈၶူး Associate Degree ဝၢႆးၼၼ်ႉ သိုပ်ႇၵႂႃႇၶိုၼ်ႈႁဵၼ်းၸၼ်ႉၸွမ်တၢင်ႇမိူင်းၵေႃႈလႆႈထႅင်ႈ။ ယူႇတီႈၸၼ်ႉၸွမ်တူင်ႇၵူၼ်းတႆး ၸၼ်ႉၸွမ်ၵေႃတႆးသေ လႆႈလူင်းလၢႆးမိုဝ်းလိၵ်ႈၵိၼ်ၵႅၼ်ႇ ၵွင်ႉသၢၼ်တင်းၸၼ်ႉၸွမ် တႃႇသူင်ႇလုၵ်ႈႁဵၼ်းၵႂႃႇႁဵၼ်းလိၵ်ႈတေႃႇထႅင်ႈ မိူၼ်ၼင်ႇတီႈၸၼ်ႉၸွမ်ရၢတ်ႉၶျၽတ်ႉၵဵင်းႁၢႆး ၸၼ်ႉၸွမ်ၽယပ်းၵဵင်းမႂ်ႇလႄႈ ၸၼ်ႉၸွမ်ရၢတ်ႉၶျၽတ်ႉၵဵင်းမႂ်ႇၸိူဝ်းၼႆႉ။ တီႈၼႂ်းၸႄႈဝဵင်းသီႇၵိပ်ႇၼႆႉ ယၢမ်းလဵဝ် ၶၼ်မၢၵ်ႇၶိူဝ်သူမ်ႈလီၶိုၼ်ႈသေတႃႉ မိူဝ်ႈႁၢင်လိူၼ်မေႇၼၼ်ႉ ယွၼ်ႉၾူၼ်တူၵ်းထပ်းၵၼ်လၢႆဝၼ်းလႄႈ သူၼ်မၢၵ်ႇၶိူဝ်သူမ်ႈ ၺႃးၼမ်ႉၼွင်းလႆၶဝ်ႈထူမ်ႈ လူႉသုမ်းတင်းၼမ်ၼႆၶႃႈ။ ၾူၼ်တူၵ်းပႅတ်ႈၶွႆႈဝၼ်းၼၼ်ႉၼႆႉၼႆႉ 5 ဝၼ်းလီလီ တႃႇလႅင်းမႃး မိူဝ်ႈၼႆႉမိူဝ်ႈဝႃးၵေႃႈ ၶဝ်ၼႆႉ ဢၼ်မၢၵ်ႇၼႆႉၼႆႉ မၼ်းမီးဢၼ်ႁွင်ႉ တမႃႇတီႇၼႆႉ တီႇတီႇပေႃႉပေႃႉၼႆႉၼႃႇ။ ၼႆႉ မၼ်းမီးၵူႈႁိူၼ်းၼႆႉ မီးၵႃႈၵႃႈယိင်ႈႁိူၼ်းႁႅဝ် ၼမ်ႉမၼ်းမႃးထူမ်ႈၵႂႃႇပႆႁႅဝ် မၼ်းမူတ်းၵႂႃႇၼႆႉ ၵိုတ်းဢၼ်လူဝ်ႇၽုၵ်ႇၼိူဝ်ၵုင်ႈၼႆႉ မၼ်းပႆႇမၢၵ်ႇၵွၼ်ႇၼႃႇ။ တႃႇၶမ်ႈၽွင်ႈၵေႃႈ တေမီးတႃႇဝၼ်းသွင်ဝၼ်းၼႆႉ ဢမ်ႇလႆႈမီးတႃႇၼႆႉ။ သုမ်းၼမ်ၼႆႉၼႃႇ ၵႃႈၸွႆႈႁၼ် 2000 လိူဝ်ၼႆႉ ပိူၼ်ႈလူဝ်ႇမိတ်ႈၶၢႆၵေႃႈ ဢမ်ႇမိတ်ႈလႆႈဢဝ်ၼႃႇ။ ဢဝ်လႆႈၶိုၼ်းၼႃႇ ဢဝ်လႆႈၶိုၼ်းၼႃႇ မၼ်းတေၼဝ်ႈၵႂႃႇၼေႃႈ ၼမ်ႉယဝ်ႉၼႆႉ မၼ်းတေလီၶိုၼ်ႈမႃး တေဢမ်ႇမီးဢဝ်ၼႃႇ။ သၢမ်ပုၼ်ႈ ယိင်ႈပုၼ်ႈၼႆႉ တႄႉၵေႃႈမူတ်းဢႃႈ။ မၼ်းၶီႇၵႂႃႇမူတ်းလိူဝ်မႃးၼႃႇ ႁူၺ်ႈဢၼ်ၵေႃႈ ဢၼ်ၵိုတ်းၵိုတ်းၵေႃႈ မၼ်းႁၢင်ႈလီလမ်မူတ်းဢႃႈၼႃႇ။ သေလၢႆၵေႃႈ ဢမ်ႇၸၢင်ႈႁဵတ်းႁိုဝ်ဢႃႈ။ ၼမ်ႉၵေႃႈ တီႈႁႃႉ ၼမ်ႉၵေႃႈ မၼ်းမီးၼႂ်းၶူင်းႁေၼႆႉ မၼ်းဢွၵ်ႇလၢႆဢဝ်ၼႃႇ။ ပီၼႆႉ ၶၼ်ငိုၼ်းမၢၼ်ႈတူၵ်းႁႅင်း ၵႃႈႁႅင်းလႄႈ ၶိူင်ႈၸႂ်ႉတိုဝ်းၼႂ်းသူၼ်ၼႂ်းႁိူၵ်ႈ ပႃးၸဵမ်ၶၼ်ၽုၼ်ႇထၢတ်ႈ ပုင်ႈၶိုၼ်ႈလၢႆပုၼ်ႈ ႁဵတ်းႁႂ်ႈၸဝ်ႈသူၼ် ပႃးၸဵမ်ၵူၼ်းၽုၵ်ႇမၢၵ်ႇၶိူဝ်သူမ်ႈ ႁူပ်ႉတၢင်းယၢပ်ႇၽိုတ်ႇ။ မၢၵ်ႇၶိူဝ်သူမ်ႈ ဢၼ်ၽုၵ်ႇလႆႈမႃးၼၼ်ႉၵေႃႈ သူင်ႇၶၢႆဢမ်ႇလႆႈ ၶၼ်တူၵ်းႁႅင်း 100,000 ပၢႆၼႆႉ ယင်းဢမ်ႇလႆႈၶိုၼ်းၵႄးလၢင်း ဢၼ်ၽုၵ်ႇသွမ်ႈဝႆႉၸိူဝ်းၼႆႉလႄႈ ၵိၼ်းၸႂ်တႄႉဝႃႈၼႆ။ လႆႈၼမ်ၶႃႈ ၵႄႈပေႃးလိူၼ်ၼႃႈတႄႉ ႁဝ်းဢမ်ႇႁူႉသွမ်ႈၼႆ လိူၼ်ၼႆႉတႄႉၵေႃႈ မၼ်းၶၢႆလီ။ တႃႇတေၶိုတ်းမိူဝ်ႈလဵဝ်တႄႉ ဢမ်ႇၶိုတ်းဢဝ် ထၢၼ်ႇမၼ်းတႄႉ မိူဝ်ႈၼႃႈတႄႉၵေႃႈ မၼ်းမီးၽႆးၼမ်မႃးတိၵ်းတိၵ်း ၵႃႈၼႆႉ မၼ်းတေလူင်းတိၵ်းတိၵ်း ၵူႈလိူၼ်ၼႃႇၵႂႃႇ။ ၶီႈဝူဝ်းႁေ လိၼ်ဢေႃးၸႃႇႁေ ယႃႈႁေၼႆႉ ပေႃးလိူဝ်ၶိုၼ်းမႃး ပေႃးလႆႈၶၢႆ 1000 လိူဝ်ၸင်ႇ မၼ်းတေလႆႈၶိုၼ်းဢလၢင်း ပေႃးလႆႈၶၢႆ 400-500 ၼႃႇ ဢလၢင်းမၼ်းလႆႈၶိုၼ်းၼၼ်ႉၼႃႇ။ ၶိုၼ်ႈ မိၼ်ဢေႃးၸႃႇၵေႃႈၶိုၼ်ႈ ၶိုၼ်ႈမႃးတၢင်းမဵဝ်း တႃႇသွင်လိူၼ်ၼႆႉ 4-5,000 ၼႆႉ ၼႆႉၶိုၼ်ႈၵူႈမဵဝ်း။ ၶီႈဝူဝ်းၶိုၼ်ႈမႃး ပီၵၢႆၼႆႉ မီး 2,500 ၵႃႈၼႆႉ ပီၼႆႉမီး 3,200 ၼႆႉ။ ၵူၼ်းမိူင်းၼႂ်းၸႄႈဝဵင်းသီႇၵိပ်ႇ ၸိူဝ်းယူႇၸွမ်းတူင်ႈၸွမ်းၼႃး ၵမ်ႈၼမ်ႁဵတ်းသူၼ်မၢၵ်ႇၶိူဝ်သူမ်ႈ။ မိူဝ်ႈပီၵၢႆ ၶၼ်မၢၵ်ႇၶိူဝ်သူမ်ႈတူၵ်းလူင်းႁႅင်း ၵူၼ်းသိုဝ်ႉဢမ်ႇမီး ၸဝ်ႈသူၼ်သုမ်းယႂ်ႇသုမ်းလူင်။ ပီၼႆႉၵေႃႈ သမ်ႉႁူပ်ႉပၼ်ႁႃၸိူင်ႉၼင်ႇၼႆထႅင်ႈလႄႈ ၵပ်ႉၵိၼ်းၶၢၼ်ၸႂ်။ ၵွပ်ႈၼၼ် ၵူၼ်းၼုမ်ႇၵူၼ်းၵမ် ၵမ်ႈၼမ် ၸူဝ်းၵၼ်ၵႂႃႇႁႃႁဵတ်းၵၢၼ်တၢင်းမိူင်းထႆးသေ သူင်ႇငိုၼ်းလဵင်ႉၼႃႈႁိူၼ်းၶိုၼ်း။ ႁူင်းႁဵၼ်းပရႁိတ ႁူဝ်ၼမ်ႉပၢင်ယၢဝ်း ၼႂ်းၸႄႈဝဵင်းတၢင်ႉယၢၼ်းၼႆႉ ယၢမ်းလဵဝ် လုၵ်ႈႁဵၼ်းၶဝ် တိုၵ်ႉထူပ်းလွင်ႈယၢပ်ႇ လွင်ႈၼမ်ႉၵိၼ်ၼမ်ႉၸႂ်ႉၼႆၶႃႈ။ ပဵၼ်ႁူင်းႁဵၼ်းပရႁိတပၢင်ယၢဝ်း ၶဝ်မႆႈတူၵ်းမႆႈမွင်းယဝ်ႉ လဵၵ်ႉၺွပ်းဝႆႉၵူၺ်း။ ဢေႃႈ တီႈၼၼ်ႉၼႃႇ ၸမ်ႁူင်းႁဵၼ်း ၵၢပ်ႈၶိုၼ်ႈႁူင်းႁဵၼ်းမႃးတိၵ်းတိၵ်း ၵမ်းၼႆႉ ႁိူၼ်းၼၼ်ႉၵေႃႈ ထၢင်ႇႁႅင်ႈ ၵမ်းၼႆႉၵေႃႈႁႅင်ႈၼႆ မၼ်းပဵၼ်ၸိူင်ႉၼႆမႃး ၵေႃႈမီးၼမ်ၼႆ ၼွင်ၵေႃႈသႂ်ႇၵၼ်ၼႆႉ လွင်ႈၸႂ်ႉလွင်ႈတိုဝ်းၼေႃႈ ထၢင်ႇၽၢႆႇထၢင်ႇသိင်ႇၸိူဝ်းၼႆႉၵေႃႈ ဢမ်ႇတၢင်ႇၸႂ်ႉလႃႈၼေႃႈ ၼမ်ႉဢၢပ်ႇၼမ်ႉသင်ၵေႃႈ ဢမ်ႇတၢင်ႇၸႂ်ႉလႃႈ ၼမ်ႉၵိၼ်ၼမ်ႉသင်ၵေႃႈ ဢမ်ႇတၢင်ႇၸႂ်ႉ မၼ်းပဵၼ်ၸိူင်ႉၼႆ ၵေႃႈမီးၼမ်ၵေႃႈ မၼ်းယၢပ်ႇၵႂႃႇၵူႈလွင်ႈဢၼ်ၼႃႇ။ ပၼ်ႁႃၼမ်ႉတီႈႁူင်းႁဵၼ်းၼႆႉ ၶၢဝ်းမႆႈၶုတ်းၼမ်ႉမေႃႇၵေႃႈဢမ်ႇဢွၵ်ႇ။ သင်ၶၸဝ်ႈလႄႈ ၵေႃႇမတီႇႁူင်းႁဵၼ်း ႁဵတ်းပၢင်ၵုမ်ၵၼ်သေ ႁႃလၢႆးတၢင်းၵဵပ်းငိုၼ်းၵၼ် ၶိုင်ၶုတ်းၸီးဢဝ်ၼမ်ႉတႂ်ႈလိၼ် မေႃႇဢဝီႇၸီႉတူၺ်းထႅင်ႈ။ ဢေႃႈ တွၼ်ႈတႄႉၵေႃႈ မီးယူႇ ပီၵၢႆၼႆႉ 113 ၵေႃႉ။ ဢေႃႈၶႃႈ ပေႃးမၼ်းၶုတ်းၵႂႃႇ 30 ၵေႃႉလႃႈ 40 ၵေႃႉလႃႈၼႆႉ ၵေႃႈၶုတ်းဢဝ်ဝီႇၸီႉတႄႉ မၼ်းဢမ်ႇလႆႈယဝ်ႉၼႆႉ။ ထၢင်ႇၼႆႉ ၶဝ်ဝႃႈ မၼ်းလိူဝ်မႃးသဵင်ႈ မွၵ်ႈ 70 သႅၼ်ၼႆႉ မၼ်းထၢင်ႇပဵၼ်ၵုမ်ႇ 70 သႅၼ်ၼႆႉၵေႃႈ မိူဝ်ႈလႂ်တၼ်းတိုၵ်ႉလူႇၶၢမ်ႇငိုၼ်းမႃး။ ႁူင်းႁဵၼ်းပရႁိတ ႁူဝ်ၼမ်ႉပၢင်ယၢဝ်းၼႆႉ တႄႇပိုတ်ႇမႃးမိူဝ်ႈပီၵၢႆ 2023 ယၢၼ်ဝဵင်းတၢင်ႉယၢၼ်းမွၵ်ႈ 2 လၵ်း။ ယၢမ်းလဵဝ်ပိုတ်ႇဝႆႉၸၼ်ႉငဝ်ႈထိုင်ၸၼ်ႉသွင် မီးလုၵ်ႈႁဵၼ်းပၢၵ်ႇပၢႆ ၵမ်ႈၼမ်ပဵၼ်လုၵ်ႈဢွၼ်ႇၸွမ်းဝၢၼ်ႈၸွမ်းသူၼ် ၸိူဝ်းယူႇႁိမ်းႁွမ်းၼၼ်ႉ မႃးၶိုၼ်ႈႁဵၼ်းဢဝ်တၢင်းႁူႉ။ ပီႈၼွင်ႉတႆးႁဝ်းၶႃႈၼႆႉ မေႃဢဝ်ၽၵ်းယွတ်ႈၼၢင်းၶဵဝ် ဢၼ်ဢွၵ်ႇၼႂ်းသူၼ်ၼႂ်းႁိူၵ်ႇ မႃးႁုင်ႁဵတ်းပဵၼ်ၽၵ်းၵပ်းၶဝ်ႈ မိူၼ်ၼင်ႇဢဝ်ႁၢၵ်ႈၶိဝ်းမႃးတူမ်ႈသေ ႁဵတ်းပဵၼ်ၶိဝ်းၵူဝ်ႈၸိူဝ်းၼႆႉ။ တႃႇတေပဵၼ်မႃးႁၢၵ်ႈၶိဝ်းၵူဝ်ႈၼႆႉ လူဝ်ႇသင်လၢႆလၢႆ လၢႆးႁဵတ်းမၼ်းမီးၸိူင်ႉႁိုဝ်ၼႆ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ တွင်ႈထၢမ်ဝႆႉၶႃႈဢေႃႈ။ ထူဝ်ႇလိၼ်ႁေ သမ်ႉၽွင်ဝၢၼ်ႁေ ၵိူဝ်ႁေ မၢၵ်ႇၽိတ်ႉႁေ ၼမ်ႉသူမ်ႈႁေ သူမ်ႈမၢၵ်ႇၵႅင်း ၶိဝ်းၼၼ်ႉ ဢဝ်ႁၢၵ်ႈထိူဝ်ယႃႉ သမ်ႉသုၵ်ႈ လိူၵ်ႈႁေ ၶုတ်းၼႂ်းလိၼ်ၼႆႉ ၽိူင်ၽိူင်တီႈလႂ်ၼၼ်ႉ ယၢပ်ႇၼႃႇ ဢဝ်ၶုတ်းမႃး မႃးသုၵ်ႈႁေ မႃးသုၵ်ႈမၼ်းမူတ်းႁေ ၼႆႉ သမ်ႉၵေႃႈၶၢႆ ၼႆႉ သမ်ႉမႃးၵိၼ် ၼႆႉ လိူၵ်ႈမၼ်းမူတ်း သုၵ်ႈမၼ်းမူတ်း ၵုင်ႇလေႃးလိၼ် ၵုင်ႇလေႃးယိူဝ်ႈ။ ႁၢၵ်ႈၶိဝ်းၼႆႉ တေလႆႈသုၵ်ႈလၢင်ႉၶႅမ်ႉၶႅမ်ႉ တူမ်ႈႁႂ်ႈလၢၼ်ႈလၢၼ်ႈသေ သႂ်ႇလေႃးၶိူင်ႈမီႇၶိူင်ႈၵီး ဢၼ်လႅပ်ႈၵၼ် ၸိူဝ်းၼၼ်ႉ ၸေးၸေးသေ ၵူဝ်ႈလေႃးၵၼ်။ ႁၢင်ႈႁႅၼ်းဝႆႉထႃႈၼမ်ႉဢုၼ်ႇ တၢင်းႁေ သမ်ႉမိၼ်းႁေ တၢင်း ပေႃးပႆႇလိူတ်ႇၵေႃႈ ပေႃးသႂ်ႇၶိဝ်းၼႆႉ မၼ်းၵေႃႈမဵၼ်မိၼ်း ၵူဝ်ဢမ်ႇဝၢၼ် လႆႈတူမ်ႈၶိဝ်းၵေႃႈ ပေႃးသုၵ်ႈမူတ်းမူတ်းယဝ်ႉၵေႃႈ ႁႂ်ႈ ပေႃးပႆႇလိူတ်ႇၵေႃႈ ပႆႇလႆႈသႂ်ႇ ပေႃးသႂ်ႇဢႃႈၼႆႉ ပေႃးဢမ်ႇလိူတ်ႇၵေႃႈ မၼ်းဢႁႅင်းၼႃႇ ၵူဝ်မၼ်းပိူဝ်ႉ ပေႃးဝႆႉလိူတ်ႇယႃႉၸင်ႇၵေႃႈ မၼ်းပိူဝ်ႉ လႆႈတူမ်ႈသမ်ႉပိူဝ်ႉပိူဝ်ႉ ပေႃးဢမ်ႇသုၵ်ႈလီ ၵူဝ်တွင်ႉၵႃႈတွင်ႉပွင်ၼႃႇ ပေႃးႁႂ်ႈပိူဝ်ႉပိူဝ်ႉ ၸူဝ်ႈမွင်းပႆႇပႆ။ မိူဝ်ႈၵႆႈၼႆႉ ၵႅတ်ႉႁေ ၼူတ်ႈႁေ ဢၼ်မေႃႈလိုၼ်းၼႆႉ ပိူဝ်ႉပိူဝ်ႉလီ ဢၼ်မေႃႈတၢင်းၼႆႉ ပိူဝ်ႉၶႅမ်ႉၼႃႇ ဢမ်ႇဝႃႈလႆႈတူမ်ႈႁိုင် မေႃႈတၢင်းၼႆႉ တူမ်ႈၶႅမ်ႉၵေႃႈၶႅမ်ႉ ဝႃႈတူမ်ႈယႃႉၼႆႉ ၽၼ်းၼမ်ႉႁေ မႃးႁၢႆႁေ သမ်ႉ တၢမ်ထူဝ်ႇလိၼ်ႁေ ၶူဝ်ႈထူဝ်ႇလိၼ်ႁေ ပေႃးမီးငႃးၵေႃႈ သႂ်ႇငႃးႁေ ဢိတ်း သမ်ႉသႂ်ႇၼမ်ႉမၢၵ်ႇၵႅင်းႁေ ဢိတ်းၼႆႉ ၶူဝ်ႈႁေ ၵူၼ်းႁေၼႆႉ ၵိၼ်လႃႈ ၵႆႉယၢင်ႈထိုင်ထိုင် ဝႃႈၵႆႉယၢင်ႈထိုင်ၵေႃႈ ဢမ်ႇၵိၼ် မၼ်းဝၢၼ်။ ၽၵ်းဝၢၼ်မီးတီႈၵူၼ်းၵႅင် သႅင်လီမီးတီႈၵူၼ်းသူၺ်း။ ၽႂ်တူၺ်းၽၵ်းႁဝ်း ႁႂ်ႈပေႃးမီးၸႂ်ၶႂ်ႈၵိၼ်ၼၼ်ႉ ၵူၼ်းႁဵတ်းၽၵ်း တၵ်းလႆႈဝႆႉလွင်ႈမူတ်းသႂ် ပဵၼ်ပိူင်ယႂ်ႇ။ တၢင်းသတိၼႆႉ ၵူဝ်ၶူၼ်ႁူဝ်ႁူင်ႈႁေ မိုဝ်းၵေႃႈႁႂ်ႈမူတ်းမူတ်းႁေ ယႃႇပေယိပ်းၵႃႈလႂ်ၼႆၼႆႉၼႃႇ။ သႂ်ႇၵရိယၢင်ႁေ ၵရိယၢင်ထိုင်ထိုင်ၼႆႉ မၼ်းသမ်ႉ ပေႃးမၼ်းသုၵ်း ထူဝ်ႇလိၼ်ၵေႃႈဢမ်ႇသုၵ်း ၵေႃႈမဵၼ်ၶဵဝ်ႁေၼႆႉ လႆႈသႂ်ႇၶႅမ်ႉၶႅမ်ႉႁေ ၵရိယၢင်ၶႅမ်ႉၶႅမ်ႉၼၼ်ႉ ၶိဝ်း ပေႃးၶႂ်ႈၵိၼ်ထိုင်ထိုင် ၶိဝ်းၵူမ်းၼႆႉၵေႃႈ ထူဝ်ႇလိၼ်ႁေ ၵွၵ်းၼႆႉၵေႃႈထိုင်ၼႃႇ။ ဝႃႈၶႂ်ႈၵိၼ်ၶႅမ်ႉၶႅမ်ႉၼႆႉ ငႃးႁေ ၸိူဝ်းၼႆႉၵေႃႈပႃး ထူဝ်ႇၼဝ်ႈ ၸိူဝ်းၼႆႉၵေႃႈပႃး ၼမ်ႉၵႅင်းၵေႃႈပႃး ပႃးၸေးၸေးၼႆႉတႄႉ ဝၢၼ်ၼႃႇ။ ႁၢၵ်ႈၶိဝ်းၵူဝ်ႈၼႆႉ ပီႈၼွင်ႉတႆးႁဝ်းၵမ်ႈၼမ် ၵိၼ်ၵပ်းၶဝ်ႈၼဵဝ်ဢုၼ်ႇ။ ႁၢၵ်ႈၶိဝ်းလိပ်းၼုမ်ႇၼုမ်ႇတႄႉ ၵိၼ်ၵပ်းၶဝ်ႈလိူင် ၼိူဝ်ႉသူမ်ႈ ၼိူဝ်ႉသႃႈ ၵမ်ႈၽွင်ႈ ႁုင်လေႃးၼိူဝ်ႉမူၵွၼ်ႈ ႁုင်လေႃးတႅင် ၽၵ်းၵၢတ်ႇသူမ်ႈ ၸိူဝ်းၼႆႉ။ ၵူၼ်းထဝ်ႈတႆးႁဝ်းတႄႉ ယုမ်ႇယမ်ဝႃႈ ႁၢၵ်ႈၶိဝ်းၼႆႉ ပေႃးၵႆႉၵိၼ်ပၼ် တေၸွႆႈပၼ်ႁႂ်ႈလိူတ်ႈလူမ်းလီ ယႃပၼ်တၢင်းပဵၼ်လွတ်ႇလိူတ်ႈတၼ် ၽိဝ်ၼိူဝ်ႉၽိဝ်ၼင်တေၶႅမ်ႉလႄႈ မေႃယႃပိုၼ်ႉမိူင်းၼႂ်းတႆးႁဝ်းၵေႃႈ ပေႃးၽေႃႇယႃႈယႃ ယင်းတမ်ႁၢၵ်ႈၶိဝ်းသႂ်ႇလေႃး ပိူဝ်ႈတႃႇယူတ်းယႃတၢင်းပဵၼ်တွင်ႉၵႆႈတွင်ႉပွင် ၸိူဝ်းၼႆႉ။ ၶၢဝ်ႇမၢႆငဝ်းႁၢင်ႈသဵင် တွၼ်ႈတႃႇဝူင်ႈၼႆႉ သုတ်းယဝ်ႉတီႈၼႆႈၶႃႈဢေႃႈ။ ႁူမ်ၸူမ်းႁပ်ႉတွၼ်ႈပီႈၼွင်ႉႁဝ်း ပၼ်ႁႅင်းႁဝ်းၶႃႈထႅင်ႈဝူင်ႈၼႃႈယူႇ။ ငဝ်းႁၢင်ႈသဵင်ႁဝ်းၶႃႈၼႆႉ ပီႈၼွင်ႉႁဝ်းပၼ်ႁႅင်းလႆႈတီႈ သႅတ်ႉထလၢႆႉ ၸလွင်း DVB TV ၼႆႉ ဝၼ်းဢင်းၵၢၼ်း 8 မူင်း 45 ၵၢင်ၼႂ်၊ တီႈမီႇၸီႇမႃႇ TV သမ်ႉ ဝၼ်းဢင်းၵၢၼ်း ၶၢဝ်းယၢမ်း 6 မူင်း 45 ၵၢင်ၶမ်ႈ၊ တီႈ သျၢၼ်းၼိဝ်း ၾဵတ်ႉပုၵ်ႉၽဵတ်ႉ သမ်ႉ ဝၼ်းဢင်းၵၢၼ်း ၶၢဝ်းယၢမ်း 6 မူင်းၶိုင်ႈ ၵၢင်ၶမ်ႈ ၵူႈဝူင်ႈၶႃႈဢေႃႈ။ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။